မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ မႂ်ႇသုင်ပီႈၼွင်ႉႁႅင်းၵၢၼ်ယၢၼ်မိူင်းတင်းသဵင်ႈ ၸိူဝ်းဢၼ်မႃးႁဵတ်းၵၢၼ်မီးယူႇၼႂ်းမိူင်းထႆးၼႆႉၼႆၶႃႈၼေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 23 လိူၼ် 9 ပီ 2019 လိူၼ် 10 လွင်ႈ 10 ၶမ်ႈ ဝၼ်းၸၼ်ၼႆႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၺႃးတင်းၶႃႈႁဝ်း ၸၢႆးသႅၼ်မွင်း ထႅင်ႈၶိုၼ်းၼိုင်ႈၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ မီးတႆးၵေႃႉတႆးသေႈ ပီႈပီႈၼွင်ႉၼွင်ႉႁဝ်းၶဝ် လၢႆၵေႃႉလၢႆၵူၼ်း တီႈဢၼ်ဢမ်ႇပွင်ႇၸႂ် ၵဵဝ်ႇၵပ်းလွင်ႈပၢတ်ႉသပွတ်ႉ CI သီၶဵဝ်ၶႃႈၼေႃႈ။ ၼၼ်ႉၼႆႉ လႆႈတွင်ႈထၢမ်မႃးတၢင်းၾဵတ်ႉပုၵ်ႉၶႃႈႁဝ်းၶႃႈ လၢႆၵေႃႉလၢႆၵူၼ်းၼႆႉၶႃႈၼေႃႈ။ ၶႃႈႁဝ်းၵေႃႈ ယွၼ်းလၢတ်ႈဝႆႉၵွၼ်ႇၼႆႉၶႃႈၼေႃႈ။ ၶႃႈႁဝ်းႁူႉၼႃႇမေႃၼႃႇ ၵျႃႉၼႃႇတႄႉ ဢမ်ႇၸႂ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းတိတ်းတၢမ်း ၵဵဝ်ႇၵပ်းလွင်ႈတေႃႇဝတ်ႉတေႃႇဝႆး ၶႃႈႁဝ်းဝူၼ်ႉဝႃႈ တေပဵၼ်သုၼ်ႇၼိုင်ႈ တွၼ်ႈတႃႇတေၸွႆႈလိူဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၸိူဝ်းဢၼ်မႃးႁဵတ်းၵၢၼ်ယူႇၼႂ်းမိူင်းထႆးၼႆႉ ႁႂ်ႈပေႃးငၢႆႈလူမ်ၸႂ်ၼႆလႄႈ ၶႃႈႁဝ်းၵေႃႈ လႆႈၶတ်းၸႂ်တိတ်းတၢမ်းဝႆႉ ၵဵဝ်ႇၵပ်းလွင်ႈဝတ်ႉလွင်ႈဝႆးသေယဝ်ႉလႄႈ မႃးဢဝ်လၢတ်ႈၼႄ တႆးၵေႃႉတႆးသေႈၶဝ် ပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈဢေႃႈ။ ဢေႃႈၶႃႈ ၵႂၢမ်းထၢမ်တႄႉၵေႃႈ ၵမ်ႈပႃႈၼမ်ၶႃႈၼေႃႈ တေထၢမ်ဝႃႈ ပေႃးဝႃႈႁဝ်းၶႃႈမီး CI သီၶဵဝ် ၼႆၸိုင် ၸွင်ႇႁဝ်းၶႃႈ တေလီၵႂႃႇပိၼ်ႇပဵၼ် PJ သီလႅင်ႁႃႉ၊ ဢမ်ႇၼၼ်ၵေႃႈ ႁဝ်းၶႃႈၸႂ်ႉ CI သီၶဵဝ်ၵႂႃႇထႅင်ႈ ၸွင်ႇလႆႈၶႃႈႁိုဝ်ၼႆၶႃႈၼေႃႈ။ မၢင်ၵေႃႉၵေႃႈ တိုၵ်ႉၵႂၢင်ၸႂ်ယူႇ လႄႈ ထၢမ်မႃးၵေႃႈမီးတင်းၼမ်။ မၢင်ၵေႃႉၵေႃႈ မီးသီၶဵဝ်သေယဝ်ႉလႄႈ ၵႂႃႇပိၼ်ႇပဵၼ်သီလႅင်မႃးယဝ်ႉ။ မၢင်ၵေႃႉၵေႃႈ တိုၵ်ႉမီးသီၶဵဝ်ယူႇ ပႆႇၵႂႃႇပိၼ်ႇပဵၼ်သီလႅင်ၼႆၵေႃႈ မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ဝတ်ႉဝႆႉတေမူတ်း ဝၼ်းထီႉ 31 လိူၼ် 3 ပီ 2020 ထိုင် ဝၼ်းထီႉ 30 လိူၼ် 6 ပီ 2020 ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းၸမ်ၶၢဝ်းယၢမ်းမၼ်း တေႃႇဝတ်ႉတေႃႇဝႆးမႃးယဝ်ႉၼႆၶႃႈၼေႃႈ။ ပေႃးဝႃႈလိူၼ် 10 ၼႆႉၵႂႃႇၼႆၵေႃႈ ပိူၼ်ႈတေလိူမ်ႈ တူတ်ႇသုၶၽၢပ်ႈ ႁိုဝ်ဝႃႈ တူတ်ႇၵူတ်ႇၸႅတ်ႈပၢႆးယူႇလီၵႂႃႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ဝတ်ႉဝႆႉတေမူတ်း ဝၼ်းထီႉ 31 လိူၼ် 3 ပီ 2020 ၼႆႉ တင်းမူတ်းမီးယူႇ 1,700,000 ၼႆၶႃႈၼေႃႈ။ ၼႂ်း 1,700,000 ၼႆႉ တေမီးၵူၼ်းမိူင်းမျၢၼ်ႇမႃႇ၊ ၵူၼ်းမိူင်းလၢဝ်း လႄႈ ၵူၼ်းမိူင်းၵမ်ႇပေႃးတီးယႃးၼႆၶႃႈဢေႃႈ။ တေမီးယူႇသၢမ်မိူင်းၼႆၶႃႈ။ ၼႂ်းၵူၼ်းသၢမ်မိူင်းၼႆႉ ၼႂ်းၵူၼ်းမိူင်းမျၢၼ်ႇမႃႇသမ်ႉ မၢင်ၵေႃႉၼႆၶႃႈၼေႃႈ တိုၵ်ႉလႆႈယိပ်း CI သီၶဵဝ်ယူႇ။ ၸိူဝ်းဢၼ်ယိပ်း CI သီၶဵဝ်ၵေႃႈ မီးတင်းၼမ်။ ၸိူဝ်းဢၼ်သီၶဵဝ်သေယဝ်ႉလႄႈ ၵႂႃႇပိၼ်ႇပဵၼ်သီလႅင်ၵေႃႈ ၵႂႃႇပိၼ်ႇမႃးယဝ်ႉၼႆၶႃႈၼေႃႈ။ တႄႇဝႃႈ မၢင်ၵေႃႉသမ်ႉထၢမ်ဝႃႈ ပေႃးဝႃႈႁဝ်းၶႃႈမီးသီၶဵဝ် ႁဝ်းၶႃႈဢမ်ႇၵႂႃႇပိၼ်ႇပဵၼ်သီလႅင် ပေႃးဝႃႈၼႆၸိုင် ၸွင်ႇလႆႈၼႆၶႃႈၼေႃႈ။ ၵႂၢမ်းတွပ်ႇမၼ်းၵေႃႈ ၸွမ်းၼင်ႇတီႈၶႃႈႁူႉ သင်ၸိူဝ်ႉဝႃႈ တီႈၼႆႈၶႃႈၼေႃႈ တီႈဢႃႇယု CI ႁဝ်းၶႃႈၼႆႉ တီႈဢႃႇယု CI ႁဝ်းၶႃႈၼႆႉ သင်ၸိူဝ်ႉဝႃႈ ဢႃႇယုမၼ်း ဢေႃႈၶႃႈ ဢၼ်တၢင်းတႂ်ႈၼႆႉၶႃႈၼေႃႈ ထႅဝ်တႂ်ႈသုတ်းၼႆႉ သင်ၸိူဝ်ႉဝႃႈ ဢႃႇယုမၼ်း ယင်းထိုင် ဝၼ်းထီႉ 31 လိူၼ် 3 ပီ 2021 ဝၼ်းထီႉ 31 လိူၼ် 3 ပီ 2021 ပေႃးဝႃႈၼႆၸိုင် ႁဝ်းၶႃႈၸႂ်ႉၵႂႃႇထႅင်ႈ 1 ပီၵေႃႈလႆႈ။ ပေႃးဝႃႈမၼ်းၸမ်တေမူတ်း 1 ပီယဝ်ႉၼႆ ႁဝ်းၶႃႈ ၸွင်ႇၵႆႉၵႂႃႇပိၼ်ႇပဵၼ်သီလႅင်ၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ် သင်ၸိူဝ်ႉဝႃႈ ဢႃႇယု CI ႁဝ်းၶႃႈၼႆႉ တီႈထႅဝ်တၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ ပေႃးဝႃႈဢႃႇယုမၼ်းမီးထိုင် ဝၼ်းထီႉ 31 လိူၼ် 3 ပီ 2022 ပေႃးဝႃႈၼႆၸိုင် ႁဝ်းၶႃႈၸႂ်ႉ CI သီၶဵဝ်ၼႆႉ တေႃႇၵႂႃႇထႅင်ႈ 2 ပီၵေႃႈယင်းလႆႈ၊ ႁဝ်းၶႃႈပႆႇၵႂႃႇပိၼ်ႇပဵၼ်သီလႅင်ၵေႃႈယင်းလႆႈၼႆၶႃႈၼေႃႈ။ မၼ်းတေဢမ်ႇသုၵ်ႉသၵ်ႉသင်၊ ႁဝ်းၶႃႈၸႂ်ႉၵႂႃႇထႅင်ႈ 2 ပီၵေႃႈယင်းလႆႈ၊ ႁဝ်းၶႃႈ ငိုၼ်း ႁဝ်းၶႃႈတေသၢၵ်ႈသႃႇငိုၼ်းၵႂႃႇထႅင်ႈၼၼ်ႉၶႃႈၼေႃႈ။ ဢမ်ႇၼၼ် သင်ၸိူဝ်ႉဝႃႈ ႁဝ်းၶႃႈသမ်ႉ မီး CI သီၶဵဝ်သေယဝ်ႉလႄႈ ႁဝ်းၶႃႈမီး CI သီၶဵဝ်သေယဝ်ႉလႄႈ ႁဝ်းၶႃႈဢမ်ႇၶႂ်ႈၸႂ်ႉယဝ်ႉ၊ ႁဝ်းၶႃႈၶႂ်ႈၵႂႃႇပိၼ်ႇပဵၼ်သီလႅင် ပေႃးဝႃႈၼႆၸိုင် ၵႂႃႇပိၼ်ႇၼႆၵေႃႈလႆႈယူႇ။ သင်ၸိူဝ်ႉဝႃႈ ႁဝ်းၶႃႈမီးသီၶဵဝ်သေယဝ်ႉ ႁဝ်းၶႃႈတေၵႂႃႇပိၼ်ႇပဵၼ် PJ သီလႅင် ပေႃးဝႃႈၼႆၸိုင် ၼိုင်ႈ ႁဝ်းၶႃႈလူဝ်ႇလႆႈမီးမၢတ်ႈပုင်ႇတိၼ်ႇၶႃႈၼေႃႈ။ ၼိုင်ႈ ႁဝ်းၶႃႈလူဝ်ႇလႆႈမီးမၢတ်ႈပုင်ႇတိၼ်ႇ၊ သွင် ႁဝ်းၶႃႈလူဝ်ႇလႆႈမီး ဢိမ်ႇထွင်ႇသုသယႃး။ ပေႃးဝႃႈႁဝ်းၶႃႈမီးမၢတ်ႈပုင်ႇတိၼ်ႇၼႆ ႁဝ်းၶႃႈမီးဢိမ်ႇထွင်ႇသုသယႃး သွင်ဢၼ်ၼႆႉၼႆၸိုင် ႁဝ်းၶႃႈ လဵမ်ႈသီၶဵဝ်ၼႆႉ ႁဝ်းၶႃႈၵႂႃႇပိၼ်ႇပဵၼ်သီလႅင်ၵေႃႈလႆႈၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးသီၶဵဝ်သေယဝ်ႉ ႁဝ်းၶႃႈသမ်ႉၵႂႃႇပိၼ်ႇပဵၼ်သီလႅင်၊ ႁဝ်းလႆႈလဵမ်ႈသီလႅင်မႃးယဝ်ႉ၊ ႁဝ်းၶႃႈလႆႈလဵမ်ႈသီလႅင်မႃးယဝ်ႉ ပေႃးဝႃႈၼႆၸိုင် ႁဝ်းၶႃႈသမ်ႉတေသိုပ်ႇႁဵတ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ပေႃးဝႃႈႁဝ်းၶႃႈလူဝ်ႇၼႅတ်ႈၸႂ်ႉႁႅင်းၼႃႇယဝ်ႉၼႆၵေႃႈ ႁဝ်းၶႃႈ ဢဝ်ဝီႇသႃႇလဵမ်ႈသီၶဵဝ်ၼႆႉ ၵႂႃႇသႂ်ႇၼႂ်းလဵမ်ႈသီလႅင်ၼႆႉၼႆၵေႃႈလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူဝ်ႇၼႅတ်ႈၸႂ်ႉလဵမ်ႈသီလႅင်၊ သင်ၸိူဝ်ႉဝႃႈႁဝ်းၶႃႈပႆႇလူဝ်ႇၼႅတ်ႈၸႂ်ႉလဵမ်ႈသီလႅင် ႁဝ်းၶႃႈၸွင်ႇၶႂ်ႈၸႂ်ႉၵေႃႈလႆႈ။ လဵမ်ႈသီၶဵဝ်ႁဝ်းၶႃႈၼႆႉ ဝီႇသႃႇမၼ်းယင်းၵိုတ်းယူႇ ထိုင်ဝၼ်းထီႉ 31 လိူၼ် 3 ပီ 2020 ယူႇ။ ဝီႇသႃႇမၼ်းၵိုတ်းႁိုင်ယူႇၶႃႈ။ ႁဝ်းၶႃႈပႆႇၶႂ်ႈယၢႆႉၶဝ်ႈၵႂႃႇၼႂ်းလဵမ်ႈသီလႅင်ၼႆၵေႃႈ ႁဝ်းၶႃႈ ၵႂႃႇၵပ်းသိုပ်ႇ ႁဝ်းၶႃႈဢဝ်လဵမ်ႈသီၶဵဝ်ၼႆႉသေယဝ်ႉလႄႈ တီႈႁဝ်းၶႃႈဢဝ်လဵမ်ႈသီၶဵဝ်ႁေ ၵႂႃႇပိၼ်ႇပဵၼ်လဵမ်ႈသီလႅင်မႃးၼၼ်ႉ ႁဝ်းၶႃႈတေမီးသွင်လဵမ်ႈဢေႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈမီးသွင်လဵမ်ႈယဝ်ႉၼႆ ႁဝ်းၶႃႈလူဝ်ႇလႆႈၵႂႃႇၵႂ်ႈၵုင်းသုၼ်ၵွၼ်ႇၶႃႈ။ ၵႂ်ႈၵုင်းသုၼ် ဢမ်ႇၼၼ်ၵေႃႈပဵၼ်သထၢၼ်ထုတ်ႉ ႁိုဝ်ဝႃႈပဵၼ်ၵုင်းသုၼ်မျၢၼ်ႇမႃႇၶႃႈၼေႃႈ။ တွၼ်ႈတႃႇၵုင်းသုၼ်မျၢၼ်ႇမႃႇၶဝ် တေဢွၵ်ႇပၼ်ဝႂ်ႁပ်ႉႁွင်းႁဝ်းၶႃႈ မိူၼ်ၼႆၼႆၶႃႈၼေႃႈ။ ဝႂ်ႁပ်ႉႁွင်း ဢၼ်ၼႆႉပဵၼ်ႁင်းၶႃႈႁဝ်းၶႃႈၼေႃႈ။ ၵႂ်ႈဝႂ်ႁပ်ႉႁွင်းၼႆႉ ၶဝ်တေၶဵၼ်ဝႆႉ မိူၼ်ၸိူင်ႉၼင်ႇ ဢၼ်ၼႆႉပဵၼ်ႁင်းၶႃႈၶႃႈၼေႃႈ။ မိူဝ်ႈၵူႈပွၵ်ႈႁင်းၶႃႈပဵၼ်သီမူင်ႈၶႃႈၼေႃႈ ပဵၼ်သီၵမ်ႇ။ ၶဝ်တေၶဵၼ်ဝႆႉဝႃႈ TG ၼႃႇ။ TG ၼႆႉပဵၼ်ၽၢတ်ႉသပွတ်ႉၸူဝ်ႈၶၢဝ်းၶႃႈၼေႃႈ ပဵၼ်ၽၢတ်ႉသပွတ်ႉၸူဝ်ႈၶၢဝ်း။ ၽၢတ်ႉသပွတ်ႉၸူဝ်ႈၶၢဝ်း TG ၶွင်ၶႃႈသီမူင်ႈၼႆႉၼႆၶႃႈဝႃႈ မၢႆလဵၵ်ႈမၼ်းဝႃႈၼႆ ဝႃႈၼႆ ဝႃႈၼႆၼႆ ၶဝ်တေတႅမ်ႈဝႆႉၶႃႈၼေႃႈ။ မႃးပိၼ်ႇပဵၼ်သီလႅင် ပဵၼ် MC ၼႆၶႃႈၼေႃႈ။ တေပဵၼ် MC သီလႅင် ဢၼ်ယူႇၼႂ်းၽၢတ်ႉသပွတ်ႉၶွင် ၽီႇၸေႇ ၼႆႉၼႆႉ ပဵၼ်ၵေႃႉလဵဝ်ၵၼ်ၵူၺ်းၼႆ တၢင်းၸဝ်ႈၼႃႈတီႈမျၢၼ်ႇမႃႇၶဝ် တေႁပ်ႉႁွင်းပၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈမီးသီၶဵဝ် ႁဝ်းၶႃႈမီးသီၶဵဝ် ႁဝ်းၵႂႃႇပိၼ်ႇပဵၼ်သီလႅင်မႃးယဝ်ႉ။ ပေႃးဝႃႈႁဝ်းၶႃႈပႆႇၶႂ်ႈယၢႆႉဝီႇသႃႇမၼ်း ႁဝ်းၶႃႈပႆႇၶႂ်ႈယၢႆႉဝီႇသႃႇဢၼ်မီးၼႂ်းသီၶဵဝ်ၼႆႉ ႁဝ်းၶႃႈပႆႇတၼ်းယၢႆႉၵႂႃႇၼႂ်းလဵမ်ႈသီလႅင်ၼႆၵေႃႈ ပႆႇပဵၼ်သင်ၶႃႈ။ ပေႃးဝႃႈႁဝ်းၶႃႈၵႂႃႇတေႃႇဝတ်ႉတေႃႇဝႂ်ၼႆ ႁဝ်းၶႃႈၸင်ႇၵွႆႈဢဝ်ဝႂ်ႁပ်ႉႁွင်းၼႆႉၵႂႃႇပႃး။ ဝႂ်ႁပ်ႉႁွင်းၼႆႉ ႁဝ်းၶႃႈတေလႆႈထၢႆႇဢေႇၵသၢၼ်မၼ်းၵႂႃႇသီႇဝႂ်ၶႃႈၼေႃႈ။ ႁဝ်းၶႃႈထၢႆႇဢေႇၵသၢၼ်ၵႂႃႇသီႇဝႂ်သေလႄႈ ႁဝ်းၶႃႈဢဝ်ဝႂ်ႁပ်ႉႁွင်းၼႆႉ မိူဝ်ႈၽွင်းႁဝ်းၶႃႈၵႂႃႇတေႃႇဝတ်ႉၼႆႉ ဢဝ်ဝႂ်ႁပ်ႉႁွင်းတီႈတၢင်းၵုင်းသုၼ်မျၢၼ်ႇမႃႇၶဝ်ဢွၵ်ႇပၼ်ၼႆႉသေ တင်းသီၶဵဝ် တင်းသီလႅင် ႁဝ်းၶႃႈဢဝ်ၵႂႃႇၸွမ်းၵၼ်။ ႁဝ်းၶႃႈ မိူဝ်ႈၽွင်းႁဝ်းၶႃႈတေႃႇဝတ်ႉၼၼ်ႉ ႁဝ်းၶႃႈၵႂႃႇယိုၼ်ႈပၼ်တီႈၸဝ်ႈၼႃႈတီႈ တေႃးမေႃး၊ ၸဝ်ႈၼႃႈတီႈ တေႃးမေႃးပိူၼ်ႈ တေတွၵ်ႇဝီႇသႃႇမၼ်းပၼ်တီႈၼႂ်းသီလႅင်ၼႆႉၵမ်းလဵဝ်ၼႆၶႃႈၼေႃႈ။ ႁဝ်းၶႃႈတေဢမ်ႇလႆႈသူးသၵ်းလၢႆၵမ်း။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉမီးၶၢဝ်းယၢမ်းမၼ်းယူႇ ႁဝ်းၶႃႈ ၶႂ်ႈၸႂ်ႉသီလႅင်ႁႅင်းၼႃႇယဝ်ႉၼႆၵေႃႈ ႁဝ်းၶႃႈၵႂႃႇဢဝ်ဝီႇသႃႇၼႂ်းသီၶဵဝ် ၵႂႃႇပိၼ်ႇပဵၼ်သီလႅင်ၼႆၵေႃႈလႆႈယူႇ။ ၵွၼ်ႇႁဝ်းၶႃႈတေၵႂႃႇပိၼ်ႇၼၼ်ႉ ႁဝ်းၶႃႈတေလႆႈၵႂႃႇတိတ်းတေႃႇတီႈၵုင်းသုၼ် တွၼ်ႈတႃႇတေလႆႈဝႂ်ႁပ်ႉႁွင်း တွၼ်ႈတႃႇတေလႆႈဝႂ်ႁပ်ႉႁွင်းတီႈၵုင်းသုၼ်မျၢၼ်ႇမႃႇႁေၵွၼ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇမီးဢၼ်ၼႆႉ ႁဝ်းၶႃႈဢမ်ႇမီးဝႂ်ၼႆႉ ပေႃးဝႃႈၼႆၸိုင် ႁဝ်းၶႃႈၵႂႃႇတီႈ တေႃးမေႃး၊ တေႃးမေႃးၵေႃႈ ယွၼ်ႉပိူဝ်ႈဝႃႈ ဢမ်ႇႁၼ်ဝႂ်ႁပ်ႉႁွင်းၶွင်မျၢၼ်ႇမႃႇလႄႈ ၶဝ်ၵေႃႈဢမ်ႇၸၢင်ႈယၢႆႉဝီႇသႃႇပၼ်ႁဝ်း။ ဢမ်ႇၼၼ် ပေႃးဝႃႈႁဝ်းၶႃႈတေၵႂႃႇတေႃႇဝတ်ႉၼႆၵေႃႈ ပေႃးဝႃႈႁဝ်းၶႃႈဢမ်ႇမီးဝႂ်ႁပ်ႉႁွင်း တီႈတၢင်းၵုင်းသုၼ်ဢွၵ်ႇပၼ် ပေႃးဝႃႈၼႆၸိုင် ပိူၼ်ႈၵေႃႈဢမ်ႇၸၢင်ႈမႃးတွၵ်ႇဝီႇသႃႇပၼ်ႁဝ်းတီႈၼႂ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ဝႆႉပၼ်ပႃးၼႆၶႃႈၼေႃႈ။ ၵမ်းၼႆႉ ၸိူဝ်းဢၼ်ဝတ်းဝႂ်တေမူတ်း ဝၼ်းထီႉ 31 လိူၼ် 3 ပီ 2020 ၼၼ်ႉ ဝၼ်းထီႉ 31 လိူၼ် 3 ပီ 2020 ထိုင် ဝၼ်းထီႉ 30 လိူၼ် 6 ပီ 2020 ၼၼ်ႉ ၼႂ်းၸုမ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝႂ်ဢၼုၺၢတ်ႈထမ်းငၢၼ်း မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေပဵၼ်သီၶျူမ်းၽူး သီၶွင်ႇ၊ မၢင်ၵေႃႉၵေႃႈ တေပဵၼ်ၸေႈဢဝ်ၶႃႈၼေႃႈ။ တေပဵၼ်ၸေႈမႅၼ်ႈၼႆ သွင်ဝႂ်ၶႃႈၼေႃႈ၊ ပဵၼ်ဝႂ်ၸၢႆႇငိုၼ်း။ မၢင်ၵေႃႉၵေႃႈ တေပဵၼ် ပပ်ႉသီၼမ်ႉငိုၼ်း ဝႂ်ဢၼုယၢတ်ႈထမ်းငၢၼ်း တေမီးသၢမ်မဵဝ်းၶႃႈၼေႃႈ။ တေဢမ်ႇမိူၼ်ၵၼ် မၢင်ၵေႃႉၵေႃႈပဵၼ်သီၶျမ်းၽူး မၢင်ၵေႃႉၵေႃႈတေပဵၼ်ၸေႈ မၢင်ၵေႃႉၵေႃႈတေပဵၼ်ပပ်ႉသီၼမ်ႉငိုၼ်း ဢမ်ႇၼၼ်ၵေႃႈ လဵမ်ႈသီၼမ်ႉငိုၼ်းၼႆႉ တေမီးယူႇသၢမ်မဵဝ်း။ ၼႂ်းသၢမ်မဵဝ်းၼႆႉ သင်ၸိူဝ်ႉဝႃႈ ႁဝ်းၶႃႈတေႃႇဝတ်းထႅင်ႈ ပွၵ်ႈၼႆႉ ပွၵ်ႈဢၼ်ႁဝ်းၶႃႈတေလႆႈၵႂႃႇတေႃႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇတေႃႇပွၵ်ႈဢၼ်ႁဝ်းၶႃႈတေလႆႈၵႂႃႇတေႃႇမႂ်ႇမႂ်ႇၼႆႉ ပေႃးၼႆၸိုင် ဝႂ်ဢၼုယၢတ်ႈထမ်းငၢၼ်းၼႆႉ ပိူၼ်ႈတေႁဵတ်းပၼ်ပဵၼ်ဝႂ်သီၶျမ်းၽူးၵူႈၵေႃႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၽိသုတ်ႇ ႁဝ်းၶႃႈတေလႆႈဝႂ်သီၶျမ်းၽူးၵူႈၵေႃႉ တေမီး ဢၼ်ၼႆႉမၼ်းမႃးၶႃႈၼေႃႈ ၶူတ်ႉ ဢၼ် EQ မၼ်းၼႆႉပႃးၶႃႈၼေႃႈ။ ၵႃႈၼႆႉၵေႃႈ ႁဝ်းၶႃႈၸႂ်ႉပရၵၼ်သင်ၶူမ်းၼႆႉ ႁဝ်းၶႃႈၸႂ်ႉလူင်းၽယႃးပၢၼ်းတီႈလႂ်ၼႆႉ ပိူၼ်ႈတေတႅမ်ႈဝႆႉပၼ်ႁဝ်းၵမ်းလဵဝ်။ ႁဝ်းၶႃႈတူတ်ႇတီႈ ตม.တီႈလႂ်ၼႆႉၵေႃႈ ပိူၼ်ႈတေၶဵၼ်ဝႆႉပၼ်ႁဝ်းမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢေႃႈၶႃႈ อนุญาตให้ถึง ဢေႃႈၶႃႈ ဢၼ်ၼႆႉတေပဵၼ် ตม.ၶႃႈၼေႃႈ။ တီႈ ตม.ၼႆႉ ပိူၼ်ႈတေတႅမ်ႈဝႆႉပၼ်ႁဝ်းၶႃႈၵမ်းလဵဝ် ဝႃႈႁဝ်းၶႃႈၵႂႃႇတူတ်ႇတႃမၼ်းတီႈလႂ်။ ၵမ်းၼႆႉ ဝႂ်ႁူင်းယႃၼႆႉ ႁဝ်းၶႃႈမီးသိတ်ႉၸႂ်ႉႁူင်းယႃ လူင်းၽယႃးပၢၼ်းဢၼ်လႂ် ဢမ်ႇၼၼ် ႁဝ်းၶႃႈမီးပရၵၼ်သင်ၶူမ်းႁႃႉၼႆ ၵႃႈၼႆႉ ပိူၼ်ႈတေတွပ်ႇဝႆႉပၼ်ၵမ်းလဵဝ်။ ႁဝ်းၶႃႈယူႇၸွမ်းၸဝ်ႈၼၢႆးၵေႃႉလႂ် တီႈႁဝ်းၶႃႈႁဵတ်းၵၢၼ်ၼၼ်ႉ မီးၵႃႈလႂ်ၼႆ မၼ်းတေမီးၵႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၸိုဝ်ႈတီႈၼၢႆးၸၢင်ႈႁဝ်းၶႃႈယူႇၸွမ်း မၼ်းတေမီးၵႃႈၼႆႉ။ ၵမ်းၼႆႉ ဝတ်းဝႂ်ႁဝ်းၶႃႈၼႆႉ တႄႉဢမ်ႇတႄႉၼႆ ပေႃးၸဝ်ႈၼႃႈတီႈပိူၼ်ႈမႃးတူတ်ႇၼႆ ပိူၼ်ႈတေမီးတူဝ်တူတ်ႇမႃးၶႃႈၼေႃႈ။ ပေႃးဝႃႈပိူၼ်ႈမႃးသွင်ႇသႂ်ႇတီႈၶူတ်ႉမၼ်းၼႆၼႆၵေႃႈ ၶေႃႈမုၼ်းႁဝ်းတေၶဝ်ႈၵႂႃႇၼႂ်းၶိူင်ႈၶဝ်ၵမ်းလဵဝ်ၶႃႈၼေႃႈ ဝႃႈႁဝ်းပဵၼ်ဝႂ်ဢၼုယၢတ်ႈထမ်းငၢၼ်း ဝႂ်ႁဵတ်းၵၢၼ်ဢၼ်တႄႉယူႇၼႆ ပိူၼ်ႈတေၸႅတ်ႈသႄးလႆႈၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝႂ်ဢၼုယၢတ်ႈထမ်းငၢၼ်း ဝႂ်ႁဵတ်းၵၢၼ်ၼႆႉ မၼ်းမီးဢၼ်တူႉဢၼ်တႄႉၼမ်ၼႃႇလႄႈ ပိူၼ်ႈၸင်ႇၵွႆႈႁဵတ်းၸိူင်ႉၼႆဢွၵ်ႇမႃးပၼ်ၶႃႈၼေႃႈ။ ပေႃးဝႃႈပိူၼ်ႈမႃးတူတ်ႇသွပ်ႇၼႆၵေႃႈ ပိူၼ်ႈတေႁၼ်ၶေႃႈမုၼ်းႁဝ်းၵမ်းလဵဝ်ဝႃႈ ႁဝ်းၶႃႈမီးၶေႃႈမုၼ်းမၼ်းဝႆႉယဝ်ႉ တီႈၼႂ်းမိူင်းထႆးၼႆႉ ႁဝ်းၶႃႈမီးဝႂ်ႁဵတ်းၵၢၼ်ယဝ်ႉၼႆ ပိူၼ်ႈၸင်ႇၵွႆႈဢွၵ်ႇပၼ်ႁဝ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တီႈဢၼ်ႁဝ်းၶႃႈမီး CI သီၶဵဝ်ၼႆႉ ပေႃးဝႃႈႁဝ်းၶႃႈဢမ်ႇၶႂ်ႈသူးသၵ်ႉလၢႆပွၵ်ႈၼႆၶႃႈၼေႃႈ၊ ႁဝ်းၶႃႈဢမ်ႇၶႂ်ႈသူးသၵ်ႉလၢႆပွၵ်ႈ။ ပေႃးဝႃႈႁဝ်းၶႃႈမီးသီၶဵဝ်သေယဝ်ႉလႄႈ ႁဝ်းၶႃႈၵႂႃႇပိၼ်ႇပဵၼ်သီလႅင်မႃးယဝ်ႉ ႁဝ်းၶႃႈဢမ်ႇၶႂ်ႈသူးသၵ်ႉလၢႆပွၵ်ႈၼႆၵေႃႈ ဢွၼ်တၢင်းသုတ်း ႁဝ်းၶႃႈၵႂႃႇတီႈၵုင်းသုၼ်ၼႆႉ မိူၼ်ၸိူင်ႉၼင်ႇၶႃႈဝႃႈမိူဝ်ႈၵႆႈၶႃႈၼေႃႈ၊ ၵႂႃႇတီႈၵုင်းသုၼ်ၼႆႉ တွၼ်ႈတႃႇတေၵႂႃႇယွၼ်းဝႂ်ႁပ်ႉႁွင်း ဝႃႈလဵမ်ႈသီၶဵဝ်လႄႈတင်းလဵမ်ႈသီလႅင်ၼႆႉ ၸဝ်ႈၶွင်မၼ်းပဵၼ်ၵေႃႉလဵဝ်ၵၼ်ၼႆ ႁဝ်းၶႃႈမီးဝႂ်ၼႆႉဝႆႉယဝ်ႉ။ ႁဝ်းၶႃႈပႆႇလူဝ်ႇၵႂႃႇတၢင်းလႂ်ၶႃႈၼေႃႈ။ ပေႃးဝႃႈထိုင်ၶၢဝ်းယၢမ်းႁဝ်းၶႃႈလူဝ်ႇတေႃႇဝတ်းတေႃႇဝႂ်မႃးယဝ်ႉၼႆ ႁဝ်းၶႃႈဢဝ်ဝႂ်ၼႆႉ ထၢႆႇဢေႇၵသၢၼ်မၼ်းၵႂႃႇသီႇဝႂ်သေယဝ်ႉလႄႈ တင်းဝႂ်သီၶဵဝ် တင်းသီလႅင် ႁဝ်းၶႃႈဢဝ်ၵႂႃႇတီႈၸဝ်ႈၼႃႈတီႈ ตม. ၸဝ်ႈၼႃႈတီႈ ตม. ပိူၼ်ႈတေတွၵ်ႇဝီႇသႃႇပၼ်ႁဝ်းၶႃႈ တီႈၼႂ်းလဵမ်ႈသီလႅင်ၼႆႉၵမ်းလဵဝ်။ တႄႇဝႃႈဝီႇသႃႇမၼ်း ႁဝ်းၶႃႈတေလႆႈ 1 ပီၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈၶဝ်ဢွၵ်ႇၶၢဝ်ႇမႃးၼႆႉၵေႃႈ ဝီႇသႃႇမၼ်း ၶဝ်တေပၼ် 1 ပီၵူၺ်း။ ဝႂ်ဢၼုယၢတ်ႈထမ်းငၢၼ်း ဝႂ်ဢၼုယၢတ်ႈထမ်းငၢၼ်းၼႆႉ ဝႂ်ႁဵတ်းၵၢၼ်ၼႆႉတႄႉၵေႃႈ တေလႆႈယူႇ 2 ပီ။ ဝႂ်ဢၼုယၢတ်ႈထမ်းငၢၼ်းၼႆႉ တေလႆႈယူႇ 2 ပီ။ ဢၼ်ဝီႇသႃႇမၼ်း မိူၼ်ၼင်ႇ ဝီႇသႃႇမၼ်းၼႆႉ ပိူၼ်ႈတေပၼ် 1 ပီၵူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေလႆႈဝီႇသႃႇမၼ်းထိုင် ႁဝ်းၶႃႈတေလႆႈဝီႇသႃႇမၼ်း ဢွၼ်တၢင်းသုတ်းႁဝ်းၶႃႈ ၸဝ်ႈၼႃႈတီႈတၢင်း ตม. ပိူၼ်ႈတေတွၵ်ႇဝီႇသႃႇပၼ်ႁဝ်းၶႃႈ တေလႆႈထိုင်ဝၼ်းထီႉ 31 လိူၼ် 3 ပီ 2021 ၼႆၶႃႈၼေႃႈ ဢွၼ်တၢင်းသုတ်း။ ပေႃးဝႃႈ ႁဝ်းၶႃႈၸႂ်ႉမႃးထိုင် ၸမ်တေထိုင်ဝၼ်းထီႉ 31 လိူၼ် 3 ပီ 2021 ယဝ်ႉ ပေႃးဝႃႈမၼ်းၸမ်တေထိုင်ယဝ်ႉ ပေႃးဝႃႈၼႆၸိုင် ႁဝ်းၶႃႈတေလႆႈၵႂႃႇတူတ်ႇသုၶၽၢပ်ႈ သဵင်ႈ 500 ထႅင်ႈၵမ်းၼိုင်ႈ။ ၸိူဝ်းဢၼ်မီးပရၵၼ်သင်ၶူမ်းၵေႃႈ တေသဵင်ႈ 500၊ ၸိူဝ်းဢၼ်ဢမ်ႇမီးပရၵၼ်သင်ၶူမ်းၵေႃႈ တေလႆႈႁဵတ်းဝႂ်ပရၵၼ်သုၶၽၢပ်ႈ ဝတ်း 30 ဝၢတ်ႇ ထႅင်ႈၵမ်းၼိုင်ႈသေယဝ်ႉလႄႈ ႁဝ်းၶႃႈၸင်ႇၵွႆႈလႆႈၵႂႃႇတေႃႇဝီႇသႃႇမၼ်းထႅင်ႈပီထီႉသွင် တေလႆႈဢႃႇယုမၼ်းထိုင်ဝၼ်းထီႉ 31 လိူၼ် 3 ပီ 2022 ဢမ်ႇၼၼ်ၵေႃႈ ပီထႆး 2565 ၼႆႉ ႁဝ်းၶႃႈၸင်ႇၵွႆႈလႆႈၼႆၶႃႈၼေႃႈ။ ပိူၼ်ႈတေပၼ်ဝီႇသႃႇၼႆႉ ဢၼ်ဝီႇသႃႇၼႆႉ ပိူၼ်ႈတေပၼ်ႁဝ်းၶႃႈ 1 ပီ ၼိုင်ႈပွၵ်ႈၼႆႉ 1 ပီၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵႃႈၸႂ်ႉၸၢႆႇမၼ်းပီၼႆႉ မၼ်းၵႃႈၼႃႇၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼၼ်ႉ ၵႃႈၸႂ်ႉၸၢႆႇ ၵႃႈဝီႇသႃႇၼႆႉ 2 ပီ ႁဝ်းၶႃႈသဵင်ႈ 500 ၵမ်းၼႆႉသမ်ႉ ပိူၼ်ႈဢဝ်ပၵ်းပိူင် ၼႂ်းဝၢၼ်ႈမိူင်းပိူၼ်ႈ ဢၼ်မီးမႃးသေမိူဝ်ႈလႂ်ၼၼ်ႉ ပိူၼ်ႈၸႂ်ႉပၵ်းပိူင်ဢၼ်ၼၼ်ႉၼႆလႄႈ ႁဝ်းၶႃႈတေသဵင်ႈ ၵႃႈဝီႇသႃႇမၼ်း 1 ပီလႂ် 1,900 ဢမ်ႇၼၼ်ၵေႃႈ 1,900 ၼႆၶႃႈၼေႃႈ။ ႁဝ်းၶႃႈတေလႆႈသဵင်ႈ 1,900။ ပီၼႆႉသမ်ႉ တေ ပေႃးဝႃႈႁဝ်းၶႃႈတေႃႇဝတ်ႉတေႃႇဝႂ်ၼႆ တေသူးသၵ်ႉသေ ၵူႈပီပီဢိတ်းၼိုင်ႈၼႆၶႃႈၼေႃႈ။ ၸိူဝ်းဢၼ်ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ပေႃႈမႄႈ ၸိူဝ်းဢၼ်ႁႅင်းၵၢၼ်ယၢၼ်မိူင်းမီးလုၵ်ႈၼၼ်ႉ ပေႃႈမၼ်းၵေႃႈ ၵေႃႉပဵၼ်ပေႃႈၵေႃႈ ၸႂ်ႉၽၢတ်ႉသပွတ်ႉ သီလႅင် ဢမ်ႇၼၼ်ၵေႃႈ သီၶဵဝ်၊ မႄႈၵေႃႈ ပဵၼ်မႄႈၵေႃႈ ၸႂ်ႉသီၶဵဝ် ဢမ်ႇၼၼ် သီလႅင်။ ပေႃးဝႃႈ ပေႃႈမႄႈမၼ်း ၸႂ်ႉၽၢတ်ႉသပွတ်ႉ သီလႅင် ဢမ်ႇၼၼ်ၵေႃႈ ၸႂ်ႉ CI သီၶဵဝ် ပေႃးဝႃႈၼႆၸိုင် လုၵ်ႈဢွၼ်ႇၶဝ်ၼၼ်ႉ လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ဢႃႇယုလႆႈ 7 ၶူပ်ႇၶိုၼ်ႈၼိူဝ် ထိုင် 15 ၶႃႈၼေႃႈ၊ 7 ၶူပ်ႇထိုင် 15 ၼၼ်ႉၼႆႉ တေလႆႈၵႂႃႇႁဵတ်းဝတ်ႉၽူႈတိတ်းတၢမ်းၼႆၶႃႈၼေႃႈ၊ တေလႆႈႁဵတ်းဝတ်ႉၽူႈတိတ်းတၢမ်းၼႆ တၢင်းၶၢဝ်ႇထႆးပိူၼ်ႈၵေႃႈ ဢွၵ်ႇမႃးပၼ်ယဝ်ႉ။ လုၵ်ႈဢွၼ်ႇ ပေႃးဝႃႈၵႂႃႇႁဵတ်းဝတ်ႉၽူႈတိတ်းတၢမ်းၼႆ ပေႃးဝႃႈၵႂႃႇႁဵတ်းဝတ်ႉၽူႈတိတ်းတၢမ်းၼႆ သမ်ႉတေလႆႈသဵင်ႈၵႃႈႁိုဝ်လႃႇ ပေႃးဝႃႈၼႆၸိုင် တေလႆႈသဵင်ႈၵႃႈဝႂ်ၼႆႉ ၵႃႈဝႂ်ဝတ်ႉၽူႈတိတ်းတၢမ်းၼႆၶႃႈၼေႃႈ တေသဵင်ႈယူႇ 80။ သမ်ႉထႅင်ႈ တေလႆႈသဵင်ႈ ၵႃႈတူတ်ႇသုၶၽၢပ်ႈ 500၊ ၵႃႈပၵၼ်သုၶၽၢပ်ႈထႅင်ႈ 3,200 ၼႆ ဢၼ်ၼၼ်ႉတႄႉၵေႃႈ သဵင်ႈမိူၼ်ၵူၼ်းၵေႃႉယႂ်ႇၵူၺ်းၼႆၶႃႈၼေႃႈ။ တင်းမူတ်းမူတ်းၵေႃႈ တေသဵင်ႈယူႇမွၵ်ႈ ၸမ်ၸမ် 4,000 ၶႃႈၼေႃႈ။ သင်ဝႃႈမီးလုၵ်ႈဢွၼ်ႇ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ပေႃႈမႄႈၸႂ်ႉၽၢတ်ႉသပွတ်ႉၼၼ်ႉၼႆၵေႃႈ လုၵ်ႈဢွၼ်ႇ တေလႆႈႁဵတ်းဝႂ် ၽူႈတိတ်းတၢမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးလုၵ်ႈဢွၼ်ႇမီးဝတ်ႉဝႂ်ၽူႈတိတ်းတၢမ်းယဝ်ႉၼႆ လုၵ်ႈဢွၼ်ႇ တေၵႂႃႇၶိုၼ်ႈႁူင်းႁဵၼ်းၼႆၵေႃႈငၢႆႈ။ ဢမ်ႇၼၼ် ပေႃးဝႃႈလုၵ်ႈဢွၼ်ႇ ဢႃႇယုလႆႈ 15 ယဝ်ႉ လုၵ်ႈဢွၼ်ႇပႆႇၶႂ်ႈမိူဝ်း ပႆႇၶႂ်ႈမိူဝ်းၶိုၼ်းတၢင်းမိူင်းတႆး ပႆႇၶႂ်ႈမိူဝ်းၶိုၼ်းတၢင်းမိူင်းမျၢၼ်ႇမႃႇၼႆၵေႃႈ လုၵ်ႈဢွၼ်ႇသႃႇမၢတ်ႈၸႂ်ႉဝတ်ႉဢၼ်ၼႆႉသေယဝ်ႉလႄႈ တေႃႇႁဵတ်းဝႂ်ႁဵတ်းၵၢၼ်ၵႂႃႇၵေႃႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းလူင်ပွင်ၸိုင်ႈမိူင်းထႆးပိူၼ်ႈ တေဢွၵ်ႇပၼ်ဝတ်ႉၽူႈတိတ်းတၢမ်းလုၵ်ႈဢွၼ်ႇပႃးၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈ တေႃႈလဵဝ်ၼႆႉ ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းဝႆႉတႄႉၵေႃႈ တေႃႈလဵဝ်ၼႆႉ ပဵၼ်လိူၼ် 9 ဝၼ်းထီႉ 23 ဢေႃႈၶႃႈၼေႃႈ၊ ဝၼ်းထီႉ 23 လိူၼ် 9 ယဝ်ႉ။ ၵွပ်ႈပိူဝ်ႈဝႃႈ ႁႅင်းၵၢၼ်ယၢၼ်မိူင်း ဢၼ်ဝတ်ႉဝႂ်တေမူတ်း ဝၼ်းထီႉ 31 လိူၼ် 3 ပီ 2020 ၼႆႉ တင်းသဵင်ႈတင်းမူတ်း မီးယူႇ 1,700,000 ၼႆလႄႈ မၼ်းၼမ်တႄႉတႄႉၼႆၶႃႈၼေႃႈ။ 1,700,000 ၼႆႉ ဢမ်ႇၸႂ်ႈလႄႈဝႃႈ ဢေႇဢေႇ။ ၵွပ်ႈပိူဝ်ႈၼႆလႄႈ ပေႃးထိုင်မႃးလိူၼ်တုလႃးၶူမ်း ဢမ်ႇၼၼ်ၵေႃႈ လိူၼ် 10 ၼႆႉ ပိူၼ်ႈဢၢတ်ႇၸႃႇ ပိုတ်ႇပၼ်ႁဝ်းၶႃႈ ၵႂႃႇတူတ်ႇလိူတ်ႈဝႆႉ ၵႂႃႇႁဵတ်းဝႂ်ႁူင်းယႃဝႆႉၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ သင်ၸိူဝ်ႉဝႃႈ ပိူၼ်ႈပိုတ်ႇပၼ်ႁဝ်းၶႃႈ ၵႂႃႇႁဵတ်းဝႂ်ႁူင်းယႃ ပေႃးဝႃႈၼႆၸိုင် ႁဝ်းၶႃႈၵေႃႈလူဝ်ႇလႆႈ ၵႂႃႇႁၢင်ႈႁႅၼ်း၊ ႁဝ်းၶႃႈၵေႃႈလူဝ်ႇလႆႈႁၢင်ႈႁႅၼ်းဝႆႉၶႃႈၼေႃႈ။ တွၼ်ႈတႃႇတေၵႂႃႇႁဵတ်းဝႂ်ႁူင်းယႃၼၼ်ႉ ဢွၼ်တၢင်းသုတ်းၵေႃႈ ႁဝ်းၶႃႈတေလႆႈၵႂႃႇၵပ်းသိုပ်ႇတီႈ ၸဝ်ႈၼႃႈတီႈ သမ်ၼၵ်းငၢၼ်းၸတ်းႁႃငၢၼ်း ႁဝ်းၶႃႈတေလႆႈၵႂႃႇဢဝ်ပႅပ်ႇၽွင်းတီႈၼၼ်ႈၵွၼ်ႇၶႃႈၼေႃႈ ဝႃႈႁဝ်းၶႃႈမီးသိတ်ႉ ႁဵတ်းဝႂ်ႁူင်းယႃယူႇႁႃႉ ဢမ်ႇႁဵတ်းႁႃႉၼႆ ႁဝ်းၶႃႈတေလႆႈၵႂႃႇတိတ်းတေႃႇတီႈ ၸဝ်ႈၼႃႈတီႈ သမ်ၼၵ်းငၢၼ်းၸတ်းႁႃငၢၼ်း။ ပေႃးဝႃႈႁဝ်းၶႃႈလႆႈဝႂ်တီႈ ၸဝ်ႈၼႃႈတီႈ သမ်ၼၵ်းငၢၼ်းၸတ်းႁႃငၢၼ်းယဝ်ႉၼႆ ႁဝ်းၶႃႈ ၸင်ႇၵွႆႈၵႂႃႇႁဵတ်းဝႂ်ပၵၼ်သုၶၽၢပ်ႈ ဢမ်ႇၼၼ်ၵေႃႈ ႁဝ်းၶႃႈၵႂႃႇတူတ်ႇလိူတ်ႈ ၵႂႃႇႁဵတ်းဝတ်ႉ 30 ဝၢတ်ႇ။ ၸိူဝ်းဢၼ်မီးပၵၼ်သင်ၶူမ်းၵေႃႈ ၵႂႃႇတူတ်ႇသုၶၽၢပ်ႈလၢႆလၢႆ၊ ၸိူဝ်းဢၼ်ဢမ်ႇမီးဝတ်ႉပၵၼ်သင်ၶူမ်းၵေႃႈ လူဝ်ႇၵႂႃႇႁဵတ်း ဝတ်ႉ 30 ဝၢတ်ႇ ဝႂ်ႁူင်းယႃဝႆႉ။ ၵွပ်ႈပိူဝ်ႈဝႃႈ ပေႃးဝႃႈပိူၼ်ႈပိုတ်ႇ သုၼ် One Stop Service မိူၼ်ၸိူင်ႉၼင်ႇ လိူၼ် 12 ၶႃႈၼေႃႈ၊ ပေႃးဝႃႈပိူၼ်ႈတေႃႇဝတ်ႉတေႃႇဝႂ်ပၼ်ႁဝ်းၶႃႈ လိူၼ် 12 ၼႆၵေႃႈ ႁဝ်းၶႃႈဢမ်ႇလူဝ်ႇၵႂႃႇတူတ်ႇလိူတ်ႈယဝ်ႉ။ ပေႃးဝႃႈႁဝ်းၶႃႈမီးဝႆႉယဝ်ႉၼႆ ႁဝ်းၶႃႈလူဝ်ႇၶဝ်ႈၵႂႃႇတေႃႇ ႁႂ်ႈမၼ်းယဝ်ႉဝၼ်းၼၼ်ႉၵမ်းလဵဝ်ၼႆ မၼ်းတေငၢႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇၼႅတ်ႈၵႂႃႇႁဵတ်းဝႆႉ ပေႃးဝႃႈပိူၼ်ႈပိုတ်ႇပၼ်ႁဝ်းၶႃႈ ႁႂ်ႈၵႂႃႇႁဵတ်းဝႂ်ႁူင်းယႃ ပေႃးဝႃႈႁဝ်းၶႃႈဢမ်ႇၼႅတ်ႈၵႂႃႇႁဵတ်းဝႆႉထႃႈ ပေႃးဝႃႈၼႆၸိုင် ပေႃးဝႃႈပိူၼ်ႈပိုတ်ႇတေႃႇဝတ်ႉတေႃႇဝႂ်ပၼ်ႁဝ်းၶႃႈၼႆ ႁဝ်းၶႃႈတေသုၵ်ႉသၵ်ႉလၢႆၵမ်း။ ဝႂ်ႁူင်းယႃၵေႃႈလူဝ်ႇၵႂႃႇႁဵတ်း ตม. ၵေႃႈလူဝ်ႇၵႂႃႇ သမ်ၼၵ်းငၢၼ်းၵေႃႈလူဝ်ႇၵႂႃႇၸူးၼႆ ႁဝ်းၶႃႈတေသုၵ်ႉသၵ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇၵူႈပီပီ မၢင်ၵေႃႉၵေႃႈ ပေႃးလႆႈၵႂႃႇၼွၼ်းပႂ်ႉဢဝ်၊ မၢင်ၵေႃႉၵေႃႈ ပေႃးလႆႈဢဝ်လုၵ်ႈဢဝ်လၢင်းၵႂႃႇၸွမ်းၵေႃႈမီး၊ မၢင်ၵေႃႉၵေႃႈ ၵႂႃႇယူႇၼႂ်းၵႄႈၼႂ်းၵၢင်ပိူၼ်ႈသေ သမ်ႉပေႃးပဵၼ်လူမ်း သမ်ႉပေႃးမဝ်းမိင်းလူင်းၵႂႃႇၵေႃႈမီးၼႆ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ၸိူင်ႉၼၼ်ၼၼ်ႉ ႁဝ်းၶႃႈယႃႇပေပႂ်ႉၶၢဝ်းယၢမ်း။ သင်ၸိူဝ်ႉဝႃႈ ဝႂ် ဢေႇၵသၢၼ် တီႈဢၼ်ႁဝ်းၶႃႈတေၵႂႃႇတီႈ ตม. လႄႈသင်၊ ဢၼ်ႁဝ်းၶႃႈတေၵႂႃႇၸူး ၸဝ်ႈၼႃႈတီႈ သမ်ၼၵ်းငၢၼ်းၸတ်းႁႃငၢၼ်းလႄႈသင်၊ ဢေႇၵသၢၼ် တီႈဢၼ်ႁဝ်းၶႃႈတေၵႂႃႇတီႈ โรงพยาบาล လႄႈသင်ၼႆ တီႈတၢင်းၾဵတ်ႉပုၵ်ႉၶႃႈႁဝ်းၼၼ်ႉ ၶႃႈႁဝ်းဢဝ်လူင်းဝႆႉပၼ်ယူႇၼႆၶႃႈၼေႃႈ။ မိူဝ်ႈၵႆႈၶႃႈၼေႃႈ မိူဝ်ႈၼႆႉဝၼ်းထီႉ 23 မွၵ်ႈ 7 မူင်းၼၼ်ႉ ၶႃႈႁဝ်းဢဝ်လူင်းဝႆႉပၼ်ယဝ်ႉ။ ပေႃးဝႃႈ ၸဝ်ႈၼၢႆးၶႂ်ႈလႆႈပႅပ်ႇၽွမ်ႉ ဢၼ်တီႈတေၵွၵ်ႇဢေႇၵသၢၼ်ၼၼ်ႉၼႆၵေႃႈ ႁႂ်ႈၵူတ်းၶဝ်ႈၵႂႃႇသေလႄႈ လူတ်ႇဢွၵ်ႇမႃး ႁႂ်ႈၸဝ်ႈၼၢႆးမႃးပိၼ်ႉဝႆႉၼႆၶႃႈၼေႃႈ။ ပီၼႆႉၵွပ်ႈပိူဝ်ႈဝႃႈ တီႈဢၼ်ႁဝ်းၶႃႈတေတေႃႇဝတ်ႉတေႃႇဝႂ်ၼႆႉ မၼ်းဢမ်ႇမိူၼ်ၵူႈပီပီၼႆၶႃႈၼေႃႈ။ ၵူႈပီပီတႄႉၵေႃႈ ႁဝ်းၶႃႈပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ႁဝ်းၶႃႈၵႂႃႇႁင်းၵူၺ်းႁဝ်းၶႃႈၵေႃႈလႆႈ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈရပူပ်ႇ MoU ၼႆၶႃႈၼေႃႈ။ ပီၼႆႉယွၼ်ႉပိူဝ်ႈဝႃႈ ႁဝ်းၶႃႈတေလႆႈတေႃႇၼႆႉ မၼ်းပဵၼ်ရပူပ်ႇ MoU ၼႂ်းပရထဵတ်ႈၼႆၶႃႈၼေႃႈ။ MoU ၼႂ်းမိူင်း ဢမ်ႇၸႂ်ႈဝႃႈ MoU ၼွၵ်ႈမိူင်းၶႃႈၼေႃႈ။ ဢၼ်မၼ်းပဵၼ် MoU ၼႂ်းမိူင်း ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈၵႂႃႇတေႃႇဝတ်ႉတေႃႇဝႂ်ၼႆႉၼႆ ပိူၼ်ႈတေႁႂ်ႈ ၸဝ်ႈၼၢႆးႁဝ်းၶႃႈၵႂႃႇသူင်ႇႁဝ်း ဢမ်ႇၼၼ် ၸဝ်ႈၼၢႆးႁဝ်းၶႃႈတေၸႂ်ႉ လုၵ်ႈၼွင်ႉၵေႃႉဢၼ်ပဵၼ်ၵူၼ်းထႆးၼၼ်ႉ ၵႂႃႇသူင်ႇႁဝ်းၵေႃႈလႆႈ။ တႄႇဝႃႈ ၵူၼ်းထႆးၵေႃႉၼၼ်ႉ တေလႆႈမီးၵေႃႉဢၼ်ၵႂႃႇသူင်ႇႁဝ်းၶႃႈႁဵတ်းဝတ်ႉႁဵတ်းဝႂ်ၼၼ်ႉ ဢၼ်ၸဝ်ႈၼၢႆးႁဝ်းၶႃႈၸႂ်ႉလုၵ်ႈၼွင်ႉ တီႈဢၼ်ပဵၼ်ၵူၼ်းထႆးသေယဝ်ႉလႄႈ ၵႂႃႇသူင်ႇႁဝ်းၶႃႈႁဵတ်းဝတ်ႉႁဵတ်းဝႂ်ၼၼ်ႉ ၵူၼ်းၵေႃႉၼၼ်ႉ တေလႆႈမီးပရၵၼ်သင်ၶူမ်းၼႆၶႃႈၼေႃႈ။ ၵူၼ်းၵေႃႉၼၼ်ႉ တေလႆႈမီးပရၵၼ်သင်ၶူမ်း။ ဢမ်ႇၸႂ်ႈလႄႈဝႃႈ ပဵၼ်ၵူၼ်းထႆးၵေႃႉလႂ် ၸႂ်ႉလူင်းၵႂႃႇၵူႈၵေႃႉၼႆ တေဢမ်ႇလႆႈ။ ၸိူဝ်းတေၵႂႃႇၸႂ်ႉၼၢႆးၼႃႈဝႃႈ ၸိူဝ်းၼၼ်ႉၵေႃႈ တေဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ ၼၢႆးၼႃႈဢၼ်ဝႃႈၼၼ်ႉၵေႃႈ တေမႃးယိုၼ်ႈပၼ်ႁဝ်းဢမ်ႇလႆႈၶႃႈ ၵမ်းၼႆႉၼႆၶႃႈၼေႃႈ။ သမ်ႉထႅင်ႈလွင်ႈၼိုင်ႈ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ် ဢွၵ်ႇတီႈၸဝ်ႈၼၢႆးၵဝ်ႇသေယဝ်ႉလႄႈ ၼႂ်းၶၢဝ်းယၢမ်း 15 ဝၼ်း ၸွမ်းၼင်ႇပၵ်းပိူင်ၼႂ်းမိူင်းထႆးလႄႈ ပေႃးဝႃႈႁဝ်းၶႃႈႁဵတ်းၵၢၼ်ယူႇၸွမ်းၼၢႆးၵေႃႉၼႆၶႃႈလႄႈ ပေႃးဝႃႈႁဝ်းၶႃႈဢွၵ်ႇၵႂႃႇတီႈ ႁဝ်းၶႃႈလိူၵ်ႈၸၢင်ႈ ႁဝ်းၶႃႈဢွၵ်ႇၵႂႃႇတီႈၼၢႆးၵေႃႉၼႆႉယဝ်ႉ ၶၢဝ်းတၢင်း 15 ဝၼ်းၼၼ်ႉ လင်သေႁဝ်းၶႃႈဢွၵ်ႇၵႂႃႇ 15 ဝၼ်းၼၼ်ႉ ၼၢႆးၵေႃႉၼႆႉ တေၵႂႃႇသဵၼ်းႁဝ်းဢွၵ်ႇပႅတ်ႈၵမ်းလဵဝ် ဝႃႈႁဝ်းဢမ်ႇၸႂ်ႈလုၵ်ႈၼွင်ႉမၼ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈဢွၵ်ႇတီႈၼၢႆးၵေႃႉၼႆႉၵႂႃႇ မိူဝ်ႈပႆႇတဵမ် 15 ဝၼ်းၼၼ်ႉ ႁဝ်းၶႃႈလူဝ်ႇၵႂႃႇႁႃၸဝ်ႈၼၢႆးမႂ်ႇ ႁဝ်းၶႃႈလူဝ်ႇၵႂႃႇႁႃၸဝ်ႈၼၢႆးမႂ်ႇ ႁႂ်ႈၸဝ်ႈၼၢႆးမႂ်ႇႁဝ်းၶႃႈၼၼ်ႉ ၵႂႃႇယွၼ်းဝႂ်ၶူဝ်းတႃးသေ သဵၼ်းၸိုဝ်ႈႁဝ်းၶႃႈၶဝ်ႈၵႂႃႇ ၼႂ်းၶၢဝ်းတၢင်း 15 ဝၼ်းၼႆၶႃႈၼေႃႈ။ ၸဝ်ႈၼၢႆးမႂ်ႇၼၼ်ႉၵေႃႈ တေလႆႈသဵၼ်းႁဝ်းၶႃႈၶဝ်ႈၵႂႃႇ ႁႂ်ႈမၼ်းယဝ်ႉတူဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ၸဝ်ႈၼၢႆးၵဝ်ႇသဵၼ်းႁဝ်းၶႃႈဢွၵ်ႇသေယဝ်ႉလႄႈ ႁဝ်းၶႃႈႁႃၸဝ်ႈၼၢႆးမႂ်ႇဢမ်ႇလႆႈ ဢႃႇယုမၼ်း ၶၢဝ်းယၢမ်းမၼ်းပူၼ်ႉၵႂႃႇ 15 ဝၼ်း ဢမ်ႇၼၼ် ပူၼ်ႉၵႂႃႇ 1 လိူၼ် ပေႃးဝႃႈၼႆၸိုင် ဝီႇသႃႇႁဝ်းၶႃႈၼၼ်ႉ တၢႆယဝ်ႉၼႆၶႃႈၼေႃႈ။ ဢၼ်ဝီႇသႃႇႁဝ်းၶႃႈၼၼ်ႉ ၸႂ်ႉဢမ်ႇလႆႈယဝ်ႉ ပိူၼ်ႈတတ်းပႅတ်ႈႁဝ်းၶႃႈၵမ်းလဵဝ်။ ပေႃးဝႃႈႁဝ်းၶႃႈၵႂႃႇတေႃႇဝတ်ႉၼႆၵေႃႈ တေတေႃႇဢမ်ႇလႆႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၶႂ်ႈႁဵတ်းဝတ်ႉႁဵတ်းဝႂ်ယူႇထႅင်ႈၼႂ်းမိူင်းထႆးၼႆၵေႃႈ ပေႃးဝႃႈႁဝ်းၶႃႈၶႂ်ႈယူႇထႅင်ႈၼႆၵေႃႈ ႁဝ်းၶႃႈၸမ်ပဵၼ် တွင်ႈလႆႈၵႂႃႇႁဵတ်း MoU ဢမ်ႇၼၼ်ၵေႃႈ MoU တီႈတၢင်းၼွၵ်ႈပရထဵတ်ႈ တၢင်းမျႃႉဝတီႇ တၢင်းမႄႈသွတ်ႇၼႆႉ ၸႃႉၵႂႃႇၸိူင်ႉၼႆ ၶဝ်ႈမႃးၵူၺ်းယဝ်ႉၼႆၶႃႈၼေႃႈ။ ဢၼ်ႁဝ်းၶႃႈတေယၢႆႉဝတ်ႉယၢႆႉဝႂ် ဢၼ်ႁဝ်းၶႃႈတေလႃးဢွၵ်ႇ တီႈၸဝ်ႈၼၢႆးၵဝ်ႇ ႁဝ်းၶႃႈတေႁႃၸဝ်ႈၼၢႆးမႂ်ႇၸိူဝ်းၼႆႉ ႁဝ်းၶႃႈယႃႇပေဢွၵ်ႇလူင်းၵႂႃႇၵမ်းလဵဝ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဝူၼ်ႉသေၵွၼ်ႇ ၵွပ်ႈပိူဝ်ႈဝႃႈ တေႃႈလဵဝ်ၼႆႉ မၼ်းဢမ်ႇမိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈၼႆၶႃႈၼေႃႈ။ မၼ်းဢမ်ႇမိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈၶႃႈ။ ႁဝ်းၶႃႈတေဢဝ်ၸႂ်ႁဝ်းဝႃႈ ၵႂႃႇၵေႃႈဢမ်ႇလႆႈ။ ပေႃးၸဝ်ႈၼၢႆးၵဝ်ႇဢမ်ႇသဵၼ်းဢွၵ်ႇပၼ် ႁဝ်းၶႃႈသမ်ႉၶႂ်ႈၵႂႃႇယူႇတီႈၸဝ်ႈၼၢႆးမႂ်ႇ ၸဝ်ႈၼၢႆးၵဝ်ႇသမ်ႉဢမ်ႇယွမ်းသဵၼ်း ပေႃးဝႃႈၼႆၸိုင် ႁဝ်းၶႃႈၵႂႃႇၵပ်းသိုပ်ႇတီႈၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်း ဝႃႈႁဝ်းၶႃႈမီးလွင်ႈဢီႈသင်လၢႆလၢႆၼႆၶႃႈၼေႃႈ။ ၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်း ပိူၼ်ႈတေထၢမ်ႁဝ်းၶႃႈဝႃႈ ၵွပ်ႈသင်လႄႈႁဝ်းၶႃႈဢွၵ်ႇမႃးတီႈၸဝ်ႈၼၢႆးၵဝ်ႇ။ ၼိုင်ႈ ၼႃႈၵၢၼ်မၼ်းယၢပ်ႇပူၼ်ႉတီႈၼႃႇႁႃႉ၊ ဢမ်ႇၼၼ်ၵေႃႈ ႁဝ်းၶႃႈဢမ်ႇလႆႈငိုၼ်းလိူၼ်တဝ်ႈတီႈဢၼ်ပိူၼ်ႈ ရႅင်းငၢၼ်းၶၼ်ႈတမ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ 300 ဝၢတ်ႇ 320 ၶႃႈၼေႃႈ၊ 320 ၶႃႈ တၢင်းၵဵင်းမႆႇၼႃႇ။ သင်ၸိူဝ်ႉဝႃႈ ငိုၼ်းလိူၼ်ႁဝ်းဢမ်ႇလႆႈ 320 လႄႈ ႁဝ်းယွၼ်းဢွၵ်ႇႁႃႉ၊ ဢမ်ႇၼၼ်ၵေႃႈ ၸဝ်ႈၼၢႆးပေႉၵိၼ်ႁဝ်းႁႃႉ၊ ဢမ်ႇၼၼ်ၵေႃႈ ၶဝ်ၸႂ်ႉႁဝ်းႁဵတ်းၵၢၼ် မၼ်းလိူဝ်ၶၢဝ်းယၢမ်းမၼ်းပႅတ်ႈႁိုဝ်၊ ဢမ်ႇၼၼ်ၵေႃႈ ၼႃႈၵၢၼ်တီႈဢၼ်ၶဝ်ႁဵတ်းၼၼ်ႉ မၼ်းမီးၽေးၼႃႇႁိုဝ်ၼႆ ႁဝ်းၶႃႈလူဝ်ႇလႆႈမေႃသပ်းလႅင်းၼႄ ၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်းသေယဝ်ႉလႄႈ ႁဝ်းၶႃႈ တင်းၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်း ပိူၼ်ႈတေၸွႆႈထႅမ်ႁဝ်းၶႃႈၵူၺ်း ၼႆၶႃႈၼေႃႈ။ ပေႃးဝႃႈၸဝ်ႈၼၢႆးၵဝ်ႇဢမ်ႇသဵၼ်းဢွၵ်ႇ၊ ပေႃးဝႃႈၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်း သဵၼ်းပၼ်ႁဝ်းယဝ်ႉ ႁဝ်းၶႃႈလူဝ်ႇလႆႈၵႂႃႇႁႃၸဝ်ႈၼၢႆးမႂ်ႇ သဵၼ်းႁဝ်းၶႃႈၶဝ်ႈၵႂႃႇၵမ်းလဵဝ်ၶႃႈၼေႃႈ။ ပေႃးဝႃႈၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်း သဵၼ်းဢွၵ်ႇပၼ် ႁဝ်းၶႃႈသမ်ႉဢမ်ႇမီးၸဝ်ႈၼၢႆးမႂ်ႇ တွၼ်ႈတႃႇတေသဵၼ်းႁပ်ႉ ပေႃးဝႃႈၼႆၸိုင် ဢၼ်ဝီႇသႃႇႁဝ်းၶႃႈၼၼ်ႉၵေႃႈ တေၸႂ်ႉဢမ်ႇလႆႈမိူၼ်ၵၼ်ၼႆၶႃႈၼေႃႈ။ ဝီႇသႃႇႁဝ်းၶႃႈၵေႃႈ တေသဵင်ႈမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈတေသဵၼ်းဢွၵ်ႇတီႈၸဝ်ႈၼၢႆးၵဝ်ႇၼၼ်ႉ ႁဝ်းၶႃႈလူဝ်ႇလႆႈႁႃၸဝ်ႈၼၢႆးမႂ်ႇဝႆႉ လူဝ်ႇလႆႈႁႃၼႃႈၵၢၼ်တၢင်းငၢၼ်းဝႆႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉၼႆႉၵေႃႈ ၶႃႈႁဝ်းၶႃႈ တေယွၼ်းလၢတ်ႈၼႄထႅင်ႈၵမ်းလိုၼ်းသုတ်းၼႆၶႃႈၼေႃႈ။ ၶႃႈႁဝ်းတႄႉၵေႃႈ ဢမ်ႇၸႂ်ႈၵူၼ်းႁပ်ႉႁဵတ်းဝတ်းႁဵတ်းဝႂ်၊ ၶႃႈႁဝ်းဢမ်ႇၸႂ်ႈၼၢႆးၼႃႈ။ လွင်ႈဝတ်းလွင်ႈဝႂ်ၼႆႉၵေႃႈ ၶႃႈႁဝ်းႁူႉၼႃႇၵျႃႉၼႃႇၶႅၼ်ႇၼႃႇတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းပဵၼ်ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸႂ်ႉပၢတ်ႉသပွတ်ႉမိူၼ်ၵၼ်။ လွင်ႈတၢင်းယၢပ်ႇၽိုတ်ႇ တီႈဢၼ်ၶႃႈႁဝ်းထူပ်းမႃးၼၼ်ႉ ၶႃႈႁဝ်းဝူၼ်ႉဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၸိူဝ်းဢၼ်တေလႆႈထူပ်းမိူၼ်ၶႃႈၼႆႉၵေႃႈ တေမီးတၢင်းယၢပ်ႇၽိုတ်ႇယူႇၼႆၶႃႈလႄႈ ၶႃႈႁဝ်းၶတ်းၸႂ်ႁႃၶေႃႈမုၼ်းၸိူဝ်းၼႆႉသေယဝ်ႉလႄႈ မႃးၶႆႈၼႄ မႃးလၢတ်ႈၼႄ မႃးတႅမ်ႈၼႄၼႆၶႃႈၼေႃႈ။ ပေႃးဝႃႈဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ ထၢမ်ၶႃႈမႃးၶိုၼ်းတၢင်းၾဵတ်ႉပုၵ်ႉၵေႃႈလႆႈ။ ပေႃးဝႃႈၶႃႈႁဝ်းပွင်ႇၸႂ် တီႈဢၼ်ၶႃႈႁဝ်းႁူႉ တီႈဢၼ်ၶႃႈႁဝ်းပွင်ႇၸႂ်ၼၼ်ႉၼႆ ၶႃႈႁဝ်းတေသပ်းလႅင်းၼႄၵႂႃႇၵမ်းလဵဝ်။ ၵွပ်ႈပိူဝ်ႈဝႃႈ ၸဝ်ႈၼႃႈတီႈ တီႈဢၼ်ၶဝ်ႁူႉၵဵဝ်ႇၵပ်းလွင်ႈဝတ်းလွင်ႈဝႂ်ၼႆႉၵေႃႈ မီးတင်းၼမ်၊ ၵူၼ်းၸိူဝ်းဢၼ်ႁူႉလွင်ႈဝတ်းလွင်ႈဝႂ်ၼႆႉၵေႃႈ မီးတင်းၼမ်၊ ၸိူဝ်းဢၼ်လူလွမ်ႁႅင်းၵၢၼ်ယၢၼ်မိူင်း ဢၼ်ႁူႉၵဵဝ်ႇၵပ်းလွင်ႈဝတ်းလွင်ႈဝႂ် လွင်ႈတေႃႇဝတ်းတေႃႇဝႂ်ၼႆႉၵေႃႈ မီးတင်းၼမ်။ မၢင်ၵေႃႉၵေႃႈ ၸွႆႈထႅမ်ပီႈၼွင်ႉႁႅင်းၵၢၼ်ယၢၼ်မိူင်းယူႇ၊ မၢင်ၵေႃႉၵေႃႈ ႁူႉသေယဝ်ႉလႄႈ ဢမ်ႇၸွႆႈထႅမ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၵေႃႈ မီးတင်းၼမ်။ မၢင်ၵေႃႉၵေႃႈ ပေႃးဝႃႈဢမ်ႇလႆႈငိုၼ်း ပေႃးဝႃႈဢမ်ႇလႆႈၵႂႃႇၵႃႈသဵင်ႈၶၢဝ်းယၢမ်းတီႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆ ဢမ်ႇၶႂ်ႈလၢတ်ႈၼႄ ဢမ်ႇၶႂ်ႈလၢတ်ႈၸွမ်း ဢမ်ႇၶႂ်ႈသူးသၵ်ႉ ဢမ်ႇၶႂ်ႈလၢတ်ႈၼႄ ၵဵဝ်ႇၵပ်းလွင်ႈဝတ်းလွင်ႈဝႂ်ၼႆၵေႃႈ မီးတင်းၼမ်ၼႆၶႃႈၼေႃႈ။ ပေႃးဝႃႈ ၶႂ်ႈႁူႉလွင်ႈဝတ်းလွင်ႈဝႂ် လိူဝ်သေၼႆႉၵႂႃႇထႅင်ႈၼႆၵေႃႈ ႁႂ်ႈတိတ်းတၢမ်းတီႈၼႂ်းယူႇထုပ်ႉၶႃႈႁဝ်းဝႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တိတ်းတၢမ်းတီႈၼႂ်းၾဵတ်ႉပုၵ်ႉၶႃႈႁဝ်းဝႆႉ။ ယွၼ်ႉပိူဝ်ႈဝႃႈ ဢၼ်ၼႅတ်ႉၶႃႈ ဝၢႆႇၾၢႆႇၶႃႈ မၼ်းဢမ်ႇႁႅင်းၼႆလႄႈ ၶႃႈႁဝ်းၶႃႈလႆႈထၢႆႇလူင်း ထူဝ်းရသပ်းႁႄ တေဢဝ်လူင်းတီႈၼႂ်းယူႇထုပ်ႉဢဝ်။ ပေႃးဝႃႈၶႂ်ႈၶဝ်ႈတူၺ်းၼႆၵေႃႈ ၶဝ်ႈတူၺ်းလႆႈၼႆၶႃႈၼေႃႈ။ ပေႃးဝႃႈၶႂ်ႈႁူႉလိူဝ်သေၼႆႉၼႆၵေႃႈ တိတ်းတၢမ်းလႆႈ။ မီးၶၢဝ်ႇငၢဝ်းသင်ၶိုပ်ႈၼႃႈမႃးၼႆၵေႃႈ ၶႃႈႁဝ်းၶႃႈ တေဢဝ်မႃးလူင်းၼႄ တေဢဝ်မႃးလၢတ်ႈၼႄထႅင်ႈၼႆၶႃႈၼေႃႈ။ ပေႃးဝႃႈထိုင်မႃးၶၢဝ်းပိူၼ်ႈတေႃႇဝတ်းတေႃႇဝႂ် ႁဝ်းၶႃႈတေလႆႈၸႂ်ႉဝႂ်ဢီႈသင်ၽွင်ႈ၊ ႁဝ်းၶႃႈတေလႆႈၵႂႃႇယိုၼ်ႈတီႈလႂ်ၵွၼ်ႇ၊ ႁဝ်းၶႃႈတေၵႂႃႇသဵင်ႈငိုၼ်းတီႈလႂ်ၵွၼ်ႇၼႆ ၶႃႈႁဝ်းၶႃႈတေဢဝ်မႃးလူင်း တေဢဝ်မႃးလၢတ်ႈၼႄ တေဢဝ်မႃးသပ်းလႅင်းၼႄ တႆးၵေႃႉတႆးသဵဝ်ႇၶဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လၢႆဝၼ်းယဝ်ႉ ၶႃႈႁဝ်းၶႃႈၵေႃႈ ဢမ်ႇလႆႈထၢႆႇထွတ်ႈသူတ်း၊ ၶႃႈႁဝ်းၶႃႈၵေႃႈ ဢမ်ႇလႆႈလၢတ်ႈၼႄ တႆးၵေႃႉတႆးသဵဝ်ႇၶဝ်။ ၵွပ်ႈပိူဝ်ႈ ၼႃႈၵၢၼ်တၢင်းငၢၼ်းၶႃႈၵေႃႈၼမ်၊ ၶႃႈႁဝ်းၶႃႈ ပဵၼ်ၵူၼ်းတေႃႇတူဝ်ၵေႃႉၼိုင်ႈ၊ ဢၼ်လႂ်ၵေႃႈလူဝ်ႇႁဵတ်း ဢၼ်လႂ်ၵေႃႈလီႁဵတ်းၼႆၶႃႈၼေႃႈ။ ၼႃႈၵၢၼ်တၢင်းငၢၼ်း ၶႃႈႁဝ်းၶႃႈၵေႃႈလူဝ်ႇႁဵတ်း။ ၶႃႈႁဝ်းတႄႉၵေႃႈ ပေႃးထၢမ်ဝႃႈ ႁဵတ်းၵၢၼ်သင်ၼႆ ၶႃႈႁဝ်းၶႃႈ ႁဵတ်းၵၢၼ်ၶပ်းလူတ်ႉသူင်ႇၶွင် တီႈၼႂ်းပေႃႇရိသတ်းၼႆၶႃႈၼေႃႈ။ ၶႃႈႁဝ်းၶႃႈ ႁဵတ်းၵၢၼ်ၶပ်းလူတ်ႉသူင်ႇၶွင်ၶႃႈ။ တီႈႁိူၼ်းၶႃႈတႄႉၵေႃႈ ဝၢင်းဝၢင်းတၼ်းတၼ်းၼႆၵေႃႈ မၢင်ပွၵ်ႈၵေႃႈ ၶႃႈႁဝ်းႁပ်ႉႁဵတ်း လိၵ်ႈၽိတ်ႈမွၵ်ႇ ပွႆးပၢင်ၶႅၵ်ႇ ပွႆးသင်ႇလွင်း ပွႆး ၼၼ်ႉၵေႃႈ ၵူႇၸႃး ပွႆးၶိုၼ်ႈႁိူၼ်းမႂ်ႇ ပွႆးဝၼ်းၵိူတ်ႇၼႆ ၸႃႉၵႂႃႇၸိူဝ်းၼႆႉၼႆ လိၵ်ႈၽိတ်ႈမွၵ်ႇၸိူဝ်းၼႆႉၵေႃႈ ၶႃႈႁဝ်းႁပ်ႉႁဵတ်းယူႇၼႆၶႃႈၼေႃႈ။ ဢေႃႈ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆၵေႃႈ ၵပ်းသိုပ်ႇတွင်ႈထၢမ်ၶႃႈႁဝ်းလႆႈၼႆၶႃႈဢေႃႈ။ မိူဝ်ႈၼႆႉၼႆၵေႃႈ ယွၼ်ႉပိူဝ်ႈဝႃႈ လိုၵ်ႉယဝ်ႉၼႆၶႃႈၼေႃႈ၊ လိုၵ်ႉယဝ်ႉ ၶႃႈႁဝ်းၶႃႈၵေႃႈ ႁဵတ်းၵၢၼ်ႁိူဝ်ႉ။ မိူဝ်ႈၵႆႈၼႆၵေႃႈ တီႈၶႃႈႁဝ်းသပ်းလႅင်းၵႂႃႇၼၼ်ႉၵေႃႈ ဝူၼ်ႉဝႃႈ တႆးၵေႃႉတႆးသဵဝ်ႇၶဝ် တေပွင်ႇၸႂ် ၵူႈၵေႃႉၵူႈၵူၼ်းၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ယွၼ်းလၢတ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ၊ ၵမ်းလိုၼ်းသုတ်း ၵမ်းလိုၼ်းသုတ်းၼႆၶႃႈၼေႃႈ။ လဵမ်ႈ CICK ႁဝ်းၶႃႈၼႆႉ သင်ၸိူဝ်ႉဝႃႈ ဢႃႇယုမၼ်း သင်ၸိူဝ်ႉဝႃႈ ဢႃႇယု ၽၢတ်ႉသပွတ်ႉ ဢၼ်ယူႇတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ၊ သင်ၸိူဝ်ႉဝႃႈ ဢႃႇယုမၼ်းမီးထိုင် ဝၼ်းထီႉ 31 လိူၼ် 3 ပီ 2021 ပေႃးဝႃႈၼႆၸိုင် ႁဝ်းၶႃႈၸႂ်ႉထႅင်ႈပီၼိုင်ႈသေ ႁဝ်းၶႃႈၸင်ႇၵွႆႈၵႂႃႇပိၼ်ႇၵေႃႈလႆႈ။ သင်ဝႃႈႁဝ်းၶႃႈ ဢႃႇယုမၼ်းၼႆႉ မီးထိုင်ဝၼ်းထီႉ 31 လိူၼ် 3 ပီ 2022 ပေႃးဝႃႈၼႆၸိုင် ႁဝ်းၶႃႈၸႂ်ႉထႅင်ႈ 2 ပီၵေႃႈယင်းလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ CICK ၼႆႉ ဢႃႇယုမၼ်းမီး 4 ပီၶႃႈၼေႃႈ၊ ဢႃႇယုမၼ်းတေမီး 4 ပီၶႃႈ။ မၢင်ၵေႃႉၵေႃႈႁဵတ်းမိူဝ်ႈပီ 60၊ ၸိူဝ်းႁဵတ်းပီ 60 ၶႃႈၼေႃႈ၊ ၸိူဝ်းႁဵတ်းပီ 60 ၼၼ်ႉ မၼ်းတေသဵင်ႈ 2022 ၶႃႈၼေႃႈ။ မၼ်းတေသဵင်ႈ ဝၼ်းထီႉ မၼ်းတေသဵင်ႈ ပီ 2022 ယူႇ မၼ်းၵေႃႈၸႂ်ႉလႆႈထႅင်ႈ 2 ပီယူႇၶႃႈၼေႃႈ။ တေဢမ်ႇလႆႈမႆႈၸႂ်သင် ပႆႇၵႂႃႇပိၼ်ႇပဵၼ်သီလႅင်ၵေႃႈလႆႈၶႃႈ။ သင်ၸိူဝ်းဢၼ်ႁဵတ်းဝႆႉၵွၼ်ႇပီ 60 ၶႃႈၼေႃႈ။ မၢင်ၵေႃႉၵေႃႈႁဵတ်းမိူဝ်ႈပီ 59 ၶႃႈၼေႃႈ။ မၢင်ၵေႃႉၵေႃႈႁဵတ်းမိူဝ်ႈပီ 59 ၼၼ်ႉၼႆႉၵေႃႈ တေမူတ်းပီ 2021 ၼႆႉ မၢင်ၵေႃႉၵေႃႈတေမူတ်းပီ 2021။ ၸိူဝ်းမူတ်းပီ 2021 ၼၼ်ႉၼႆႉၵေႃႈ သင်ၸိူဝ်ႉဝႃႈၶႂ်ႈၵႂႃႇပိၼ်ႇပဵၼ်သီလႅင်ၵေႃႈပိၼ်ႇႁေ သင်ဝႃႈဢမ်ႇၶႂ်ႈပိၼ်ႇ သင်ဝႃႈဢမ်ႇၶႂ်ႈပိၼ်ႇၼႆၵေႃႈ ၸႂ်ႉသီၶဵဝ်ၵႂႃႇၶိုၼ်းၵေႃႈလႆႈ။ ႁႂ်ႈမၼ်းမူတ်းမူတ်းႁေ ၸင်ႇၶႂ်ႈၵႂႃႇပိၼ်ႇပဵၼ်သီလႅင်ၼႆၵေႃႈလႆႈၼႆၶႃႈၼေႃႈ။ မိူဝ်ႈၵႆႈၵေႃႈ မီးတႆးၵေႃႉတႆးသဵဝ်ႈၶႃႈ ထၢမ်ၶႃႈမႃးထႅင်ႈၵမ်းၼိုင်ႈ။ ၶဝ်မီးသီၶဵဝ်သေယဝ်ႉလႄႈ ၵႂႃႇပိၼ်ႇပဵၼ်သီလႅင်မႃးယဝ်ႉ ၸဝ်ႈၼၢႆးၶဝ်သမ်ႉဝႃႈ ႁႂ်ႈၵႂႃႇယၢႆႉဝီႇသႃႇမၼ်းၶဝ်ႈၼႂ်းၼႆႉၼႆၶႃႈဝႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၵႂႃႇယၢႆႉဝီႇသႃႇမၼ်း ၼႂ်းလဵမ်ႈသီၶဵဝ်ၼႆႉ ၶဝ်ႈၵႂႃႇၼႂ်းလဵမ်ႈသီလႅင်ၵမ်းလဵဝ်ၼႆၵေႃႈ လႆႈယူႇၶႃႈ ဢမ်ႇပဵၼ်သင်။ ပေႃးဝႃႈ တေႃႇဝႃႈတေႃႇဝႆႉမႃးၵေႃႈ ႁဝ်းၶႃႈတေဢမ်ႇလႆႈသုၵ်ႉသၵ်ႉထႅင်ႈလၢႆၵမ်းၶႃႈၼေႃႈ။ ၵွၼ်ႇႁဝ်းတေၵႂႃႇယၢႆႉၼၼ်ႉ ႁဝ်းၶႃႈလူဝ်ႇလႆႈၵႂႃႇတိတ်းတေႃႇတီႈၵုင်းသုၼ်ၵွၼ်ႇၶႃႈၼေႃႈ။ တီႈၵုင်းသုၼ်ၵေႃႈ တေသဵင်ႈယူႇမွၵ်ႈ 300 ဝၢတ်ႇၶႃႈၼေႃႈ။ တေသဵင်ႈယူႇမွၵ်ႈ 300 ဝၢတ်ႇ။ ႁဝ်းၶႃႈလူဝ်ႇၵႂႃႇတိတ်းတေႃႇတီႈၵုင်းသုၼ်ၼႆႉ တေလႆႈဝႂ်ႁပ်ႉႁွင်းမႃးၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမီးသီၶဵဝ် ႁဝ်းၶႃႈပႆႇၶႂ်ႈယၢႆႉဝီႇသႃႇ ႁဝ်းၶႃႈပႆႇတၼ်းယၢႆႉဝီႇသႃႇမၼ်း ၶဝ်ႈၼႂ်းလဵမ်ႈသီလႅင်ၼႆၵေႃႈ ပေႃးထိုင်မႃး ပေႃးထိုင်ၶၢဝ်းယၢမ်းႁဝ်းၶႃႈ တေႃႇဝႃႈတေႃႇဝႆႉၼၼ်ႉ ႁဝ်းၶႃႈၸင်ႇၵွႆႈၵႂႃႇယၢႆႉဝီႇသႃႇမၼ်း ၼႂ်းလဵမ်ႈသီၶဵဝ်ၼႆႉ။ ဢေႃႈ ပေႃးထိုင်ၶၢဝ်းယၢမ်းႁဝ်းၶႃႈ တေႃႇဝႃႈတေႃႇဝႆႉၼၼ်ႉ ႁဝ်းၶႃႈၸင်ႇၵွႆႈၵႂႃႇတေႃႇဝီႇသႃႇမၼ်း ၶဝ်ႈသႂ်ႇၼႂ်းလဵမ်ႈသီလႅင်ၵမ်းလဵဝ်ၼႆၵေႃႈ ယဝ်ႉတူဝ်ႈၵမ်းလဵဝ်ယဝ်ႉၼႆ ႁဝ်းၶႃႈဢမ်ႇလႆႈသုၵ်ႉသၵ်ႉထႅင်ႈလၢႆၵမ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးသႅၼ်မွင်း ယွၼ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်တႆးၵေႃႉတႆးသဵဝ်ႈၶဝ် ၵူႈၵေႃႉၵူႈၵူၼ်း ႁႂ်ႈၼွၼ်းလပ်းၽၼ်လီ ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၸိူဝ်းမၢၵ်ႈမီးလီပဵၼ် ႁႂ်ႈလႆႈၵိၼ်လဵင်ႉလူလဵင်ႉ ၵူႈၵေႃႉၵူႈၵူၼ်းသေၵမ်း။ ယူႇတီႈလႂ်သဝ်းတီႈလႂ်ၼႆၵေႃႈ ႁဝ်းႁႃးပီႈၼွင်ႉ တီႈမႃးပဵၼ်ႁႅင်းၵၢၼ်ယၢၼ်မိူင်း ယူႇတီႈၼႂ်းမိူင်းထႆးၼႆႉၼႆ ႁဝ်းၶႃႈလူဝ်ႇမေႃႁၵ်ႉၵၼ် လူဝ်ႇမေႃတူၺ်းထိုင်ၵၼ် လူဝ်ႇဝႆႉၵၼ် မိူၼ်ၼင်ႇပီႈၼင်ႇၼွင်ႉ ၵႂႃႇၺႃးၵၼ်တီႈလႂ်ၵေႃႈ ႁႂ်ႈမေႃတူင်ႉတၵ်ႉ ဢုပ်ႇဢူဝ်းၵၼ်သေၵမ်းၼႆၶႃႈၼေႃႈ။ လွင်ႈဢၼ်ၽိတ်းပၵ်းပိူင်မၢႆမီႈ ၼႂ်းမိူင်းထႆးၼၼ်ႉ ႁဝ်းၶႃႈယႃႇပေႁဵတ်း။ ၽႂ်ႁဵတ်းၵေႃႈ ႁဝ်းၶႃႈလူဝ်ႇလႆႈႁႄႉႁၢမ်ႈ ဢမ်ႇၼၼ်ၵေႃႈ လူဝ်ႇလႆႈလၢတ်ႈၼႄဝႃႈ မၼ်းၽိတ်းဢိူဝ်ႈၼႆ ႁဝ်းၶႃႈလူဝ်ႇလႆႈလၢတ်ႈၼႄၵၼ်။ တီႈဢၼ်ႁဝ်းၶႃႈဢမ်ႇပွင်ႇၸႂ်ၼႆၵေႃႈ ႁဝ်းၶႃႈထၢမ်ၵၼ်၊ ၵေႃႉဢမ်ႇပွင်ႇၸႂ်ၼႆၵေႃႈ ႁႂ်ႈသပ်းလႅင်းၼႄ ၵူၼ်းၵေႃႉဢၼ်ဢမ်ႇပွင်ႇၸႂ်ၼၼ်ႉသေၵမ်း။ ၵူၼ်းၵေႃႉဢၼ်ဢမ်ႇပွင်ႇၸႂ်ၼၼ်ႉၼႆၵေႃႈ ႁႂ်ႈတိတ်းတၢမ်း ၵဵဝ်ႇၵပ်းလွင်ႈဝတ်းလွင်ႈဝႂ် လွင်ႈတေႃႇဝတ်းတေႃႇဝႂ်ၽွင်ႈၼႆၶႃႈၼေႃႈ။ ပေႃးဝႃႈပိူၼ်ႈတေႃႇဝတ်းတေႃႇဝႂ်မႃး ၼင်ႇႁိုဝ်ဝတ်းဝႂ်ႁဝ်းၶႃႈၼၼ်ႉ တေဢမ်ႇတူၵ်းလႃႈတူၵ်းလိုၼ်း ဝတ်းဝႂ်ႁဝ်းၶႃႈၼၼ်ႉ တေဢမ်ႇမူတ်းဢႃႇယုၵႂႃႇပႅတ်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။